မႂ်ႇသုင်ၶႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉမႅၼ်ႈၺႃး ၼႂ်းဝၼ်းလိူၼ် 5 လွင်ႈ 9 ၶမ်ႈ ဝၼ်းထီႉ 21 ၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ ၸုမ်းလုၵ်ႉၽိုၼ်ႉမိူင်းတႆးပွတ်းၸၢၼ်း သီႇၸုမ်း ႁူမ်ႈႁွမ်းတပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ၶဝ်ၼႆၶႃႈ။ တပ်ႉသိုၵ်းလုၵ်ႉၽိုၼ်ႉသီႇၸုမ်း ဢၼ်မီးတီႈမိူင်းတႆးပွတ်းၸၢၼ်းၼႆႉ ႁူမ်ႈၵၼ်ပဵၼ်တပ်ႉပျူႇႁႃႇမၢႆ 9 ၸုမ်းလဵဝ် တေႁူမ်ႈၵၼ်တင်းတပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF သေ တေသိုပ်ႇလုၵ်ႉၽိုၼ်ႉတိုၵ်းတေႃး ၶွင်ႇသီႇသိုၵ်းမၢၼ်ႈၵႂႃႇၼႆၶႃႈဢေႃႈ။ တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 19 ၼႆႉဝႃႈ တပ်ႉၸုမ်းလုၵ်ႉၽိုၼ်ႉသီႇၸုမ်း မိူင်းတႆးပွတ်းၸၢၼ်း ၸိူဝ်းပဵၼ်တပ်ႉ 1005၊ တပ်ႉ 1008 လႄႈ တပ်ႉ SZLRU၊ တပ်ႉ SODF ၸိူဝ်းၼႆႉ ႁူမ်ႈၵၼ်တင်းၸုမ်းပွႆႇတရူၼ်း KNDF ယၢင်းလႅင်သေ ၶဝ်ႈႁူမ်ႈပၢင်သွၼ်ပၢႆးသိုၵ်း ၸုပ်ႈထီႉ 9 ၸွမ်းၵၼ် တႃႇၶၢဝ်းတၢင်း 3 လိူၼ်ပၢႆ ပဵၼ်ဢၼ်ယဝ်ႉတူဝ်ႈလီငၢမ်း။ ပွႆးလူင်းပၢင်သွၼ်ပၢႆးသိုၵ်း ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 17 ၼႆႉ တပ်ႉသိုၵ်းမိူင်းတႆးပွတ်းၸၢၼ်း သီႇၸုမ်း ႁူမ်ႈၵၼ်ပဵၼ်တပ်ႉလဵဝ် ဢၼ်မီးၸိုဝ်ႈဝႃႈ SZNDF တပ်ႉၵႅတ်ႇၶႄၸိူဝ်ႉၸၢတ်ႈမိူင်းတႆးပွတ်းၸၢၼ်းၼႆယဝ်ႉ။ ဝၢႆးသေၼၼ်ႉ SZNDF ႁူမ်ႈၵၼ်တင်းတပ်ႉတရူၼ်းယၢင်းလႅင်သေ ၶွတ်ႇၽွတ်ႈတပ်ႉလၵ်းၼမ်းပျူႇႁႃႇမၢႆ 9 ဢၼ်မီးၸိုဝ်ႈဝႃႈ SZNDF KNDF ၼႆသေ တေယူႇတႂ်ႈၵုမ်းၵမ် တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF သိုပ်ႇလုၵ်ႉၽိုၼ်ႉတိုၵ်းတေႃး ၸဝ်ႈဢႃႇၼႃႇ ၶွင်ႇသီႇသိုၵ်းမၢၼ်ႈၶဝ်ၵႂႃႇၼႆယဝ်ႉ။ ၸုမ်းလုၵ်ႉၽိုၼ်ႉသီႇၸုမ်း မိူင်းတႆးပွတ်းၸၢၼ်းၼႆႉ ၶွတ်ႇၽွတ်ႈမီးမႃး ဝၢႆးလင်တပ်ႉၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈ မိူဝ်ႈပီ 2021။ ၼႂ်းၸုမ်းၼၼ်ႉ မီးၵူၼ်းၼုမ်ႇၸၢဝ်းၶိူဝ်း ၵူၼ်းၼႂ်းမိူင်းတႆးပွတ်းၸၢၼ်း ၵမ်ႈပႃႈၼမ် ပဵၼ်ၵူၼ်းၼုမ်ႇ ၸႅၼ်ႇႁုၼ်ႈမႂ်ႇ KZ ၶဝ်ၼႆၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးမုၼ်မိူဝ်း ပၼ်ႁႅင်းၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးပေႃႈဝုၼ်းၸုမ်ႉ ဢၼ်တၵႃႇၼွင်မိူင်း ၼႂ်းမိူင်း ယုမ်ႇယမ်ၼပ်ႉထိုဝ်တင်းၼမ်ၼၼ်ႉ တေယေႃးမုၼ်ၵႂႃႇတီႈမိူင်းတႆး မိူင်းမၢၼ်ႈ လၢႆတီႈသေ တေၵႂႃႇႁူပ်ႉထူပ်း ပၼ်ႁႅင်းၸွႆႈထႅမ် ပီႈၼွင်ႉၵူၼ်းမိူင်း ၸိူဝ်းလႆႈထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇ လၢႆလၢႆတီႈၼႆယဝ်ႉ။ ၸဝ်ႈၶူးၺႃႇၼသီႇရိ လုၵ်ႈၼွင်ႉတပႄး ၶူးဝႃးၸဝ်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႆႉဝႃႈ ဝၼ်းထီႉ 19 ၼႆႉ ၶူးဝႃးၸဝ်ႈ လုၵ်ႉတီႈမိူင်းၽူင်း ယေႃးမုၼ်မိူဝ်းတီႈမိူင်းပၼ်ႇ။ ႁဝ်းၸဝ်ႈၵေႃႈ တိုၵ်ႉၵႂႃႇၸွမ်းတၢင်းလင်ယူႇ မိူဝ်ႈလဵဝ်မီးၸွမ်းတၢင်း ၶၢဝ်းတၢင်းပွၵ်ႈၼႆႉ တေၵႂႃႇပၼ်ႁႅင်းၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆၶဝ်ၼႆယဝ်ႉ။ တၵႃႇၶူးဝႃးၸဝ်ႈၵေႃႈ တႅမ်ႈဝႆႉဝႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၼ်ႁူဝ်ပႃးတင်း သင်ႇၶႃႇၸဝ်ႈလႄႈ ၸဝ်ႈတႃႇၼ ႁူမ်ႈ 90 ပၢႆ ၶီႇၵႃးၸွမ်းၵၼ် 40 လမ်းသေ ဢွၵ်ႇယၢၼ်မိူင်းၽူင်း တႃႈၶီႈလဵၵ်း ၸဵမ်မိူဝ်ႈၵၢင်ၼႂ်ၸဝ်ႉ။ ၶၢဝ်းတၢင်းပွၵ်ႈၼႆႉ တေႁိုင်မွၵ်ႈ 10 ဝၼ်း ပဵၼ်တႃႇမိူဝ်းၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းၸႄႈဝဵင်းတူၼ်ႈတီး တိူင်းဝဵင်းလိူဝ်ႇ တိူင်းၸႄႈၵႅင်း တိူင်းၼေႇပျီႇတေႃႇ ၸဵမ်ၸိူဝ်းၼႆႉ။ ၼႂ်းဝၼ်းထီႉ 19 ၶၢဝ်းယၢမ်းၵၢင်ဝၼ်း ၶူးဝႃးၸဝ်ႈ သူႇတဝ်ႈႁွတ်ႈထိုင်မိူင်းပၼ်ႇ မဵတ်ႉတႃႇတြႃးပၼ် တၵႃႇၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်း ၽူႈၵွၼ်းၸႄႈဝဵင်းၶဝ် တီႈဝတ်ႉၵျွင်းမူၺ်ႇတေႃႇ ဝဵင်းမိူင်းပၼ်ႇၼၼ်ႉ ၸဝ်ႈၶူးလႆႈၵႂႃႇထိုင်တီႈ ၵွင်းမူးၼၢင်းယိင်းသႅင်ၵေႃႇ ယၢတ်ႇၼမ်ႉၽႄမဵတ်ႉတႃႇ ႁႂ်ႈပႂ်ႉပႃးလူလွမ်ပၼ်ၵွင်းမူးသေ ၸီႉသင်ႇ ႁႂ်ႈလိူၵ်ႈဢွင်ႈတီႈ တႃႇတေႁဵတ်းၸၼ်ႉၸွမ်ပုတ်ႉထ ဝႃႈၼႆ။ ထိုင်မႃးၶၢဝ်းယၢမ်းႁူဝ်ၶမ်ႈ ၶူးဝႃးပေႃႈ ႁွတ်ႈထိုင်မႃးဝဵင်းမိူင်းၼၢႆးသေ ထမ်ႇမမဵတ်ႉတႃႇတြႃးပၼ်တၵႃႇၶဝ် တီႈဝတ်ႉၵျွင်းသူးတဵမ်သေ မိူဝ်းထိုင်တူၼ်ႈတီး ၶမ်ႈၼၼ်ႉၵမ်းလဵဝ်။ တၵႃႇတူၼ်ႈတီးၶဝ် တႅမ်ႈဝႆႉဝႃႈ တီႈဝဵင်းတူၼ်ႈတီး မၼ်းၸဝ်ႈ တေဢွၼ်ၸဝ်ႈတႃႇၼၶဝ် မိူဝ်းသူႇၸႂ်ၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ဢွၼ်တၢင်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသွင်ႁူဝ်ၶေႃႈ ၸွမ်းၼင်ႇႁဝ်းၶႃႈလႆႈဢၢင်ႈဢိင်မႃးတီႈၼႂ်းသိုဝ်ႇၶၢဝ်ႇငဝ်းႁၢင်ႈသဵင်တႆးသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ မီးဝႆႉၼင်ႇၼႆၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ် ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်းမႂ်ႇ ဢၼ်ႁဝ်းၶႃႈတေတၢင်ႇပၼ်ထႅင်ႈၵူႈဝၼ်းၼၼ်ႉၼႆ ၶႅၼ်းတေႃႈ ၸွႆႈၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းသပ်ႉသၶရၢႆႉ ဝႆႉပၼ်ႁႅင်း ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ဝတ်ႉမိူၵ်ႈလိူင်ႇၵေႃႈ ႁဝ်းမိူၵ်ႈလိူင်ႇမႃးၼမ်ၼႃႇယဝ်ႉ။ ဢၼ်ၼႆႉ ၵၢၼ်ဝၼ်းတႃႇမိူဝ်းၼႃႈ ပီမႂ်ႇယဝ်ႉလူး၊ လူဝ်ႇပဵၼ်တူဝ်မႂ်ႇၸႂ်မႂ်ႇ၊ ယႃႇပေႁဵတ်းၵၢၼ်မိူၵ်ႈၵၢၼ်လိူင်ႇ ၵၢၼ်ဢၵုသူဝ်ႇ ငိူင်ႉဝႄႈၵၢၼ်ပၢပ်ႇၵၢၼ်မိူၵ်ႈ ၵၢၼ်ဢၵုသူဝ်ႇ။ ဢၼ်လီႁဵတ်း ယႃႇပေႁဵတ်း၊ ဢၼ်လီၵႂႃႇ ယႃႇပေၵႂႃႇ၊ ဢၼ်လီၵိၼ် ယႃႇပေၵိၼ်၊ ဢၼ်လီဢဝ် ယႃႇပေဢဝ်၊ ဢၼ်လီၵႂႃႇ ယႃႇပေၵႂႃႇ၊ ဢၼ်လီမိူဝ်း ယႃႇပေမိူဝ်း၊ ဢၼ်လီၵိၼ်ၵေႃႈၵိၼ်၊ ဢၼ်လီၵိၼ်ၵေႃႈ ယႃႇပေၵိၼ် မေႃလိူၵ်ႈမေႃယွႆး မေႃတူၺ်း။ ၵူၼ်းႁဝ်း ပေႃးမေႃလိူၵ်ႈမေႃယွႆး မေႃတူၺ်းၼႆၵေႃႈ ၵိၼ်ၵႂႃႇၵႃႈမၼ်းပဵၼ် လႄႇၵႂႃႇၵႃႈမၼ်းပဵၼ်၊ ဢဝ်ၵႂႃႇၵႃႈမၼ်းပဵၼ် လၵ်ႉၵႂႃႇၵႃႈမၼ်းပဵၼ် ႁဵတ်းၵႂႃႇၵႃႈမၼ်းပဵၼ်ၼႆၵေႃႈ မိူဝ်းၼႃႈမႃး ႁဝ်းဢမ်ႇလႆႈၵတ်းယဵၼ်။ ႁဝ်းလိူဝ်ၵမ်းၽြႃးပဵၼ်ၸဝ်ႈ တူၺ်းလူ ၽြႃးပဵၼ်ၸဝ်ႈ ဢၼ်ၼိပ်ႉပၢၼ်ႇပႆပႅတ်ႈႁဝ်း ႁႂ်ႈသီႇသူႇလူး။ ၽြႃးပဵၼ်ၸဝ်ႈ ၵၵုသၼ်ႇထၵေႃႈ ၼိပ်ႉပၢၼ်ႇပႆပႅတ်ႈႁဝ်း၊ ၽြႃးပဵၼ်ၸဝ်ႈ ၵေႃးၼၵမၼၵေႃႈ ဢဝ်ၼိပ်ႉပၢၼ်ႇပႆပႅတ်ႈႁဝ်း၊ ၽြႃးပဵၼ်ၸဝ်ႈ ၵေႃးတမ ၽြႃးပဵၼ်ၸဝ်ႈ ၵတ်ႉသပၵေႃႈ ဢဝ်ၼိပ်ႉပၢၼ်ႇပႆပႅတ်ႈႁဝ်း၊ ၽြႃးပဵၼ်ၸဝ်ႈ ၵေႃးတမ ယၢမ်းလဵဝ်ၵေႃႈ ဢဝ်ပရိၼိပ်ႉပၢၼ်ႇပႆပႅတ်ႈႁဝ်း ယင်းတင်ႈဝႆႉ ဢိၼ်းတူ မၼ်းၸဝ်ႈဢိၼ်းတူ ၼိူဝ်မီႇၼိယသတ်ႉတဝႃႇ ယင်းတင်ႈသႃႇသၼႃႇဝႆႉ 5,000 ပီမိူင်း။ ပေႃးၽွမ်ႉမီးၸႂ်မိူၵ်ႈၸႂ်လိူင်ႇ ၵျၢင်ႉၵမ်ၸွမ်းၵေႃႈ လႆႈၵတ်းလႆႈယဵၼ်ၼႆ။ ယၢမ်ႈပႃးၸရၢင်းႁဝ်း ႁဝ်းယၢမ်ႈလႆႈမိူဝ်းၼိပ်ႉပၢၼ်ႇ တိုၼ်းမႃးလၢတ်ႈၵႂၢမ်း လၢတ်ႈၵႂၢမ်းပပ်ႉပပ်ႉ ယၢမ်းလဵဝ် ဢဝ်ၸဵမ်သူၵဝ်ႁဝ်းႁႃး ဢဝ်ၸဵမ်ၶူဝ်းမူတ်းၸုမ်ႉၵႂႃႇၵမ်းလဵဝ်။ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းပူႇၸေႃႇၵၼ်တေႃးၽြႃး ႁဝ်းလႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ပူၼ်ႉပႅၼ်မႅၼ်ႈၵႂႃႇ ႁူႉသေလႄႈႁဵတ်းၵႂႃႇၵေႃႈလီ ဢမ်ႇႁူႉလႄႈႁဵတ်းၵႂႃႇၵေႃႈလီ လႆႈၽိတ်း လႆႈပူၼ်ႉပႅၼ်မႅၼ်ႈၵႂႃႇ လႆႈၵိၼ်မၢၵ်ႇမႆႉၶဝ်ႈတွၵ်ႇ မၢၵ်ႇသူမ်ႈၶွင်ဝၢၼ် မၢၵ်ႇလႅင်တႅင်သုၵ်း လႆႈၽိတ်းလႆႈပိူင်ႈ လႆႈၵိၼ်ငိုၼ်းတွင်းၶွင်သႅင် ၽြႃးပဵၼ်ၸဝ်ႈၵေႃႈလီ ဢၼုၺၢတ်ႈၵေႃႈလီ ဢမ်ႇလႆႈဢၼုၺၢတ်ႈၵေႃႈလီ ၽြႃးပဵၼ်ၸဝ်ႈ ဢမ်ႇလႆႈႁၼ်ၵေႃႈလီ ဢမ်ႇႁၼ်ၵေႃႈလီ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈလီ လၢႆၸၢတ်ႈလၢႆၽဝ ပူၼ်ႉမႃး ဢၼမတၵ သမ်ႇသႃႇရ ၼပ်ႉလႆႈၶႂ်ႈဢမ်ႇယႃႉၼႆႉ ႁဝ်းလႆႈႁဵတ်းၽိတ်းပူၼ်ႉပႅၼ်မႅၼ်ႈၵႂႃႇ ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး တုၸရိူၵ်ႈ ၶိူင်ႈမိူၵ်ႈ လမ်လၢင်ႇ ဢမ်ႇၸၢင်ႇဢမ်ႇၸႅတ်ႈ ဢပျတ်ႈသဵၼ်ႈမဵဝ်း ၸိူဝ်းၼႆႉၼႆၵေႃႈ ႁဝ်းယွၼ်းပူႇၸေႃႇၵၼ်တေႃး ၽြႃးပဵၼ်ၸဝ်ႈသဵင်ႈသဵင်ႈယဝ်ႉ။ ၵမ်းၼႆႉ မီးဢႃႈ မီးဝူတ်ႈ မီးဝဵၼ်း မီးၵမ် မီးဝဵၼ်း မီးဢၵုသူဝ်ႇသင်ယဝ်ႉ။ တူဝ်ႁဝ်းၵေႃႈ မူတ်းပွတ်ႇလွတ်ႈသႂ်လီ၊ ၸႂ်ႁဝ်းၵေႃႈ မူတ်းပွတ်ႇလွတ်ႈသႂ်လီ၊ သူပ်းႁဝ်းၵေႃႈ မူတ်းပွတ်ႇလွတ်ႈသႂ်လီ၊ ၸိုၼ်ႈၸၢင်ႇမူတ်းသႂ်လီယဝ်ႉ။ ႁဝ်းယႃႇပေႁဵတ်းထႅင်ႈ ၵၢၼ်ဢၵုသူဝ်ႇ လွင်ႈဢမ်ႇလီဢမ်ႇငၢမ်း ဢၼ်ၵိၼ်လဝ်ႈၵိၼ်ယႃႈ ၵိၼ်ၼိူဝ်ႉၵိၼ်လဝ်ႈၵိၼ်ယႃႈ ၽိတ်းၽူဝ်ၽိတ်းမေး ၽိတ်းလုၵ်ႈၽိတ်းလၢၼ် ၽိတ်းသြႃႇသမႃး ၽိတ်းတူၼ်ၶူး တူၼ်သင်ႇသွၼ်တြႃး ၸိူဝ်းၼႆႉ ယႃႇပေၵႂႃႇၽိတ်းၶဝ်ၸဝ်ႈ။ ပေႃးၵႂႃႇၽိတ်းပိူင်ၸဝ်ႈထွႆၸဝ်ႈမျၢတ်ႈၼႆတႄႉ မၼ်းၸၢင်ႈတိူဝ်ႉၶိူၵ်ႈႁဝ်းဝႆႉ။ ပေႃးၵႂႃႇၽိတ်းတိူဝ်ႉၶိူၵ်ႈၸဝ်ႈထွႆၸဝ်ႈမျၢတ်ႈ ၵႂႃႇလႃႇၵႂႃႇထႃႉပိူၼ်ႈ ၵႂႃႇၽုပ်ႉၵႂႃႇပေႃႉပိူၼ်ႈ ၵႂႃႇႁႅမ်ပိူၼ်ႈ ၵႂႃႇသႄႉၵႂႃႇၼႄ ၵႂႃႇလႄႇသႄႉသွမ်းပိူၼ်ႈ ၸိူဝ်းၼႆႉ မၼ်းၸၢင်ႈမႃးတိူဝ်ႉႁဝ်းၶိုၼ်း။ ဢၵုသူဝ်ႇမၼ်းၶိုၼ်ႈၵႂႃႇလႄႈ မိူၼ်ႁဝ်းထူမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းသဵၼ်ႈၼႃႈၸဝ်ႈၵဝ်ႇၶိုၼ်း။ ႁဝ်းၽုၼ်ႇမုၵ်ႉ ဢဝ်ဝိုတ်ႉၶိုၼ်ႈၵၢင်ၵၢင်ႁဝ်းၵေႃႈ တူၵ်းသဵၼ်ႈၼႃႈႁဝ်းၵေႃႈ ၸဝ်ႈၵဝ်ႇမၼ်းၶိုၼ်း။ ဢၵုသူဝ်ႇၼၼ်ႉ မၼ်းၵေႃႈ တၢင်းလႂ်ၶိုၼ်းမႃးႁဝ်းၶိုၼ်း။ ႁဝ်းယႃႇပေႁဵတ်းထႅင်ႈ။ ၵမ်းၼႆႉ ႁဝ်းလူဝ်ႇၵူဝ် မီးတၢင်းၵူဝ်တၢင်းဢၢႆ ဢၵုသူဝ်ႇတင်းသဵင်ႈ ယႃႇပေႁဵတ်းၵၢၼ်ဢၵုသူဝ်ႇတင်းသဵင်ႈ။ ၵူၼ်းႁဝ်း ပေႃးမီးလွင်ႈၵူဝ်လွင်ႈဢၢႆၼႆႉ တေပဵၼ်ၵူၼ်းလီဢႃႈ။ ပေႃးဢမ်ႇမီးလွင်ႈၵူဝ်လွင်ႈဢၢႆ မီးလွင်ႈဢၼႃႇပႃႈၼႃႇၵၼ်ၼႆႉ တေပဵၼ်ၵူၼ်းတီႈဢမ်ႇလီဢႃႈ။ ၵူၼ်းႁဝ်းလူဝ်ႇမီးလွင်ႈဢၼႃႇ ဢၼႃႇၽီၵေႃႈ ဢၼႃႇၵူၼ်းဝႃႈ ဢၼႃႇ ၼမ်ႉယမ်ၼမ်ႉၵေႃႈယမ်ပႃ ယမ်ၼႃးၵေႃႈယမ်ၶဝ်ႈ ယမ်မုၼ်ၸဝ်ႈၵေႃႈယမ်ၽႃႈလိူင် ယမ်တေႃႇၽိူင်းၵေႃႈယမ်မဵတ်ႉၶဝ်ႈ။ ႁဝ်းလူဝ်ႇၼပ်ႉယမ်ၵၼ်၊ ၽူဝ်မေးၵေႃႈလူဝ်ႇၼပ်ႉယမ်ၵၼ်၊ ပီႈၼွင်ႉၵေႃႈလူဝ်ႇၼပ်ႉယမ်ၵၼ်၊ ပေႃႈမႄႈ ဝၼ်းလႂ်ဝၼ်းပီမႂ်ႇ ပိူၼ်ႈပူႇၸေႃႇၵၼ်တေႃးၵၼ်၊ ၵူၼ်းထဝ်ႈၵူၼ်းၵႄႇ ၵူၼ်းမီးဝႃႇသႃႇဢႃႇယု ၶဝ်ထဝ်ႈၶဝ်ၵႄႇလိူဝ်ႁဝ်း ၶဝ်ႁူႉၼႃႈႁၼ်လင် ၶဝ်ၵိူတ်ႇမႃးဢွၼ်တၢင်းႁဝ်း ႁဝ်းလူဝ်ႇၼပ်ႉယမ်ၶဝ် လူဝ်ႇပူႇၸေႃႇၵၼ်တေႃး သုၵ်ႈတိၼ်သုၵ်ႈမိုဝ်းၶဝ် လၢင်ႉသုၵ်ႈဢမ်ႇလီဢမ်ႇငၢမ်းပႅတ်ႈ ဢၵုသူဝ်ႇမၼ်းၵေႃႈ ပူတ်းဝၢင်းၽၢင်ပွႆႇပၼ်ၵၼ်၊ ဢၼ်ၼၵ်းဢၼ်ၼႃၵေႃႈ ပဵၼ်ဢၼ်ပဝ်ႇဢၼ်ပၢင်ၵႂႃႇ၊ ဢၼ်ပၢင်ၵေႃႈ ပဵၼ်ဢၼ်မူတ်းပွတ်ႇလွတ်ႈသဝ်းၵႂႃႇၼႆႉ။ ၸင်ႇဢွၼ်ႁူဝ်ထူဝ်းၼႃႈ ႁဵတ်းၵူႈပီၵူႈပီလူး ပွႆးၵၼ်တေႃးၽြႃး။ ပေႃးဝႃႈ ႁဝ်းၸဝ်ႈပေႃႈယူႇမိူင်းၽူင်းၼႆႉၵေႃႈ တူၺ်းပွႆးၵၼ်တေႃးၽြႃး ပွႆးၵၼ်တေႃးၵူၼ်းထဝ်ႈ ၵူၼ်းၵႄႇ သၸီႇမိၽႃႉၼႆႉတႄႉ မိူဝ်ႈၽုၵ်ႈၼႆႉတႄႉ လႆႈၵၼ်တေႃးလူင်ၼႆႉၵမ်း၊ ၵၼ်တေႃးၽြႃး ၵၼ်တေႃးပေႃႈမႄႈသြႃႇသမႃး ၵၼ်တေႃးၵူၼ်းထဝ်ႈၵူၼ်းၵႄႇၼႆႉၵမ်း၊ တေၸႅၵ်ႇၶူဝ်းၸႅၵ်ႇၶွင် ၽႃႈႁူမ်ႇၵေႃႈ တေၸႅၵ်ႇလႆႈ 300 ၽိုၼ်၊ ၵႃႈၵဵမ်းမႆႉ ႁင်းၽႂ်ႁင်းမၼ်း ပဵၼ်ထူင်ပႃးၵေႃႈ 300 ယဝ်ႉ သမ်ႉၶူဝ်းလဵင်း တင်းသဵင်ႈ မီးၵႃႈႁိုဝ်ဝႃႈ ၵႃႈၼၼ်ႉ ၸႅၵ်ႇၵႂႃႇ ၵူၼ်းထဝ်ႈၵူၼ်းၵႄႇ သၸီႇမိၽႃႉ ႁဝ်းလႆႈလူၼ်ႉလႆႈလိူဝ်ၶဝ်၊ မၢင်ပွၵ်ႈ ၶဝ်လႆႈၽိတ်းႁဝ်း မၢင်ပွၵ်ႈ ႁဝ်းလႆႈၽိတ်းၶဝ် ဢမ်ႇၸွင်ႇမူႇလႆႈ ဢၼမတၵ သမ်ႇသရႃႇ လႆႈလႃႇလႆႈထႃႉၵၼ် လႆႈၽိတ်းၵၼ် လႆႈမေႃးၵၼ် လႆႈယၢမ်ႈၵိူတ်ႇပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉၵၼ်မႃး လၢႆၸၢတ်ႈလၢႆၽဝ ႁဝ်းဢမ်ႇၸွင်ႇမူႇလႆႈ။ ၽြႃးပဵၼ်ၸဝ်ႈဝႃႈ သတ်ႉတဝႃႇ ၼႂ်းလူၵ်ႈၵမ်ႇၽႃႇၼႆႉ ၽႂ်ဢမ်ႇၸႂ်ႈပဵၼ်ပေႃႈပဵၼ်မႄႈ ဢမ်ႇပဵၼ်ပီႈပဵၼ်ၼွင်ႉ ႁဝ်းဢမ်ႇမီးၵေႃႉၼႃႇ ၼႂ်းလူၵ်ႈၵမ်ႇၽႃႇၼႆႉ။ တီႈႁဝ်းဢမ်ႇၸႂ်ႈတီႈႁဝ်းၵိူတ်ႇ တီႈႁဝ်းဢမ်ႇၸႂ်ႈတီႈႁဝ်းတၢႆၵေႃႈ ဢမ်ႇမီးတီႈဝႃႈ ဢဝ်ပၢႆၶဵမ်ၸမ်ၼင်လိၼ်မိူင်း တီႈႁဝ်းၵေႃႈ ပဵၼ်ပႃႇႁဵဝ်ႈသၢင်းၶႅင်ႁဝ်းသဵင်ႈသဵင်ႈဢႃႈ တူၺ်းလူး တီႈၵူဝ်တႄႉတႄႉ ၼႂ်းဝတ်ႉတသမ်ႇသရႃႇလူင်ၼႆႉ။ ၸိူင်ႉၼၼ် ႁဝ်းလူဝ်ႇႁွမ်ၸိတ်ႉႁွမ်ၸႂ်ႁဝ်း လီလီငၢမ်းငၢမ်း လူဝ်ႇႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်ၵုသူဝ်ႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ တူၵ်းမၢၵ်ႇယၢတ်ႇၼမ်ႉ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလႃႇၼုသတိ ၸႃႇၵႃႇၼုသတိ မရၼႃႇၼုသတိ ၶုပ်ႉၸႂ်လႆႈတင်းတၢႆ။ ဢေႃႈ ပီၵဝ်ႇသဵင်ႈမိူဝ်းပူၼ်ႉ ၵဝ်ႇပူၼ်ႉမိူဝ်း ၽဵင်ႇပီၼိုင်ႈ ပီမႂ်ႇႁွတ်ႈမႃးၵေႃႈ တေယူႇထႅင်ႈ တေႃႇထႅင်ႈလၢႆပီ။ မၼ်းတၢႆပီၼႆႉၵေႃႈ မၼ်းတေတၢႆပီၼႃႈ၊ မၼ်းတၢႆလိူၼ်ၼႆႉၵေႃႈ တေတၢႆလိူၼ်ၼႃႈ၊ တၢႆလိူၼ်ၼႃႈၵေႃႈ တၢႆလိူၼ်ၼႆႉ၊ တၢႆပီၼႆႉၵေႃႈ တၢႆပီၼႃႈ၊ တၢႆပွၵ်ႈၼႆႉၵေႃႈ တၢႆပွၵ်ႈၼႃႈ။ ႁဝ်းၶႆႈႁဝ်းၼၢဝ်မႃးလၢႆပွၵ်ႈၼႆယဝ်ႉလူး၊ ပူၼ်ႉတၢင်းၶႆႈတၢင်းၼၢဝ်မႃး။ ပေႃးမၼ်းထိုင်ဝၼ်းမၼ်းမႃးတႄႉ မၼ်းတေလႆႈၵႂႃႇ တေလႆႈတၢႆၽၢတ်ႇယၢၼ်လုၵ်ႈၽၢတ်ႇမေး လႆႈတၢႆၽၢတ်ႇယၢၼ်ႁေႃႁိူၼ်းယေး ၸဝ်ႈၽူဝ် ဢၼ်ႁဝ်းဢမ်ႇၵူဝ်ဢမ်ႇဢိမ်ႇ မိုတ်ႈမၵ်ႉႁၵ်ႉၵၼ်ၼႃႇ ပေႃးတၼ်းတေဢိုၼ်ၵၼ်ၼႆၵေႃႈ ႁဝ်းတေလႆႈတၢႆၽၢတ်ႇယၢၼ်ၵၼ် တေလႆႈၸုၼ်ႉပႅတ်ႈ တိူၵ်ႈႁႆႈလွၵ်းၼႃး ႁေႃႁိူၼ်းႁဝ်း လူတ်ႉၵႃးမႃႉၶီႇႁဝ်း ၶူဝ်းၶွင်ဢုၵ်ႉၸႃႇယတၼႃႇ မႃးပဵၼ်ၶွင်ႁဝ်း ဢမ်ႇၸႂ်ႈၶွင်ႁဝ်းမဵဝ်း။ ပေႃးလႆႈလူႇလႆႈတၢၼ်းၵပ်းသႃႇသၼႃႇၼႆႉ ပဵၼ်ၶွင်ႁဝ်းဢႃႈ။ ၵိူတ်ႇမႃးၸၢတ်ႈၼႃႈမႃးၼႆၵေႃႈ ၵုသူဝ်ႇၼႃႇပုၼ်ႇ ဢၼ်ႁဝ်းလႆႈလူႇလႆႈတၢၼ်းႁဵတ်း တေၸပ်းၸွမ်းႁွမ်းပႆႁဝ်းၵႂႃႇ။ ၵူႈၸၢတ်ႈၵူႈပၢၼ် တေႃႇႁွတ်ႈၼိပ်ႉပၢၼ်ႇပုၼ်ႉၼႃႇ။ ပေႃးဢမ်ႇလႆႈလူႇလႆႈတၢၼ်း ၸႂ်ႈၶွင်ႁဝ်း တေပဵၼ်ၶွင်ပိူၼ်ႈၸိုင်မူတ်းဢႃႈ။ ပဵၼ်ၶွင်ၸဝ်ႈၶွင်ၶုၼ်ႁိုဝ် ပဵၼ်ၶွင်လုၵ်ႈႁၢႆႉလၢၼ်ႁၢႆႉ ပဵၼ်ၶွင်လုၵ်ႈၶွင်လၢၼ် တၢႆၵႂႃႇၼႆၵေႃႈ ပီႈၼွင်ႉမႃးႁိမ်ၵၼ်ဢဝ်မိူဝ်းၵႂႃႇ ငိုၼ်းၶမ်းၵႅဝ်ႈသႅင် ဢူၺ်း ၸႂ်ယတၼႃႇႁဝ်း ၵၼ်ႁိၵၼ်ႁွမ်ဝႆႉ မိူဝ်ႈယၢမ်းၵူၼ်းႁဝ်းတၢႆၵႂႃႇၼႆႉ ငိုၼ်းၶႅၵ်ႉလႅင်ၵေႃႈဢမ်ႇလႆႈပႃးမိူဝ်း ၶမ်းၶႅၵ်ႉလႅင်ၵေႃႈဢမ်ႇလႆႈပႃးၶဝ်ႈပႆဢဝ် မီးၵုသူဝ်ႇဢၵုသူဝ်ႇၵေႃႈယဝ်ႉ တေၸွမ်းႁဝ်းမိူဝ်းၼႆႉ။